ႁႂ်ႈလုၵ်ႈၸဝ်ႈသုတ်ႉထေႃးတၼ ၼေႃႇတႅၼ်းၶိူဝ်းမိူင်းၵပီႇလဝတ်ႉႁဝ်း ၸဝ်ႈသိတ်ႉထတ်ႉထ ၵေႃးတမ။ ဢဝ်ၶွၼ်ႉၼႆႉ ၵႂႃႇႁဵတ်းႁႂ်ႈပဵၼ် ၸွမ်းၼင်ႇဢၼ်ၸဝ်ႈၶႂ်ႈပဵၼ်ၼၼ်ႉလႄႈ။ ႁဵတ်းၼႄဝႃႈ ၶွၼ်ႉၸဝ်ႈၼႆႉ မၼ်းမိူၼ်ၵၼ်တင်း လၢတ်ႈၸၵျႃႇ ၸဝ်ႈၵၼ်ႇၸၼၼၼ်ႉလႄႈ။ မိူဝ်ႈလႂ်ၸဝ်ႈၸႂ်ႉၶွၼ်ႉဢၼ်ၼႆႉ ၸဝ်ႈတေလႆႈၼႄၼမ်ႉၵတ်ႉဢၼ်တႄႉၸဝ်ႈ တွၼ်ႈတႃႇတၢင်းသိူဝ်းၵေႃႉပဵၼ်ပေႃႈမႄႈ တွၼ်ႈတႃႇၵူၼ်းဝၢၼ်ႈၵူၼ်းမိူင်း တေလႆႈမၼ်ႈၸႂ် ၵႂႃႇလႄႈ ၵႂႃႇဢဝ်လွင်ႈဢွင်ႇပေႉမႃး။ ၸဝ်ႈၵွၼ်းတိင်ႇၺႃႉ ၸဝ်ႈၶႂ်ႈႁဵတ်းသင်ၵေႃႈႁဵတ်းလႃႈ။ ယွၼ်ႉၵဝ်တွၵ်ႇလဵၵ်းမႂ်ႇၼႃးၵႅၼ်ႇ ဝႆႉတီႈၶွၼ်ႉသီႇထၢတ်ႈၼၼ်ႉယဝ်ႉ။ ပဵၼ်သင်ၸဝ်ႈၸၢႆးသူ ဢမ်ႇတႅၼ်းၶိုၼ်းလႃႇၼၼ်ႉ။ ၸဝ်ႈၸၢႆးႁဝ်းၼႆႉၼႃႇ ၵေႃႈဢမ်ႇၸႂ်ႈၸဝ်ႈၸၢႆးသူၵူၺ်းဢီႈလႃႇၼၼ်ႉ။ ဢေႃႈ ၸႂ်ႈဢိူဝ်ႈ၊ ၸဝ်ႈၸၢႆးႁဝ်းၵေႃႈၸႂ်ႈဢိူဝ်ႈ။ ႁဵတ်းသင်လႄႈ မၼ်းဢမ်ႇတႅၼ်းၶိုၼ်းလႃႇ သိတ်ႉထၢတ်ႈ။ ၸဝ်ႈႁဝ်းပဵၼ်ပီႈဢၢႆႈၶႃႈ၊ ၶႃႈႁဵတ်းတီႈၸဝ်ႈႁဝ်းဢမ်ႇလႆႈၶႃႈ။ ၵဝ်ႁူႉၺၢၼ်ႇလၢႆးဢဝ်ၼႃႈဢဝ်တႃမႂ်းလီယူႇၵူၺ်း သိတ်ႉထၢတ်ႈ။ ၵူၺ်းၵႃႈ ဝၼ်းမိူဝ်ႈၼႆႉ မႂ်းတေလႆႈသူႈၵၼ်တင်းၵဝ်ဢိူဝ်ႈ။ ၵွပ်ႈၼႆ တႅၼ်းၶိုၼ်းလႄႈ သိတ်ႉထၢတ်ႈ။ သိတ်ႉထၢတ်ႈ ပေႃးမႂ်းဢမ်ႇႁတ်းသူႈၵေႃႈ မႂ်းယွမ်းၵၢၼ်ႉသုမ်းလီလီသေလႄႈ။ ၸဝ်ႈႁဵတ်းသင်လႃႇၼႆႉ။ မိုဝ်းၼေႃႇတႅၼ်းၶိူဝ်းၵပီႇလဝတ်ႉႁဝ်း သၼ်ႇၶႃႈၼႆႉ သြႃႇၶႃႈ။ ၸဝ်ႈသိတ်ႉထၢတ်ႈ။ သြႃႇၶႃႈ၊ ၶႃႈႁဵတ်းတီႈပီႈဢၢႆႈၶႃႈဢမ်ႇလႆႈ။ သြႃႇၵွၼ်းတိင်ႇၺႃႉ ႁႂ်ႈၶႃႈပိုၼ်ၽၢဝ်ႇဝႃႈ ၸဝ်ႈၸၢႆးတေႇဝတႃႉ ပဵၼ်ၽူႈၵတ်ႉၶႅၼ်ႇ ၼႂ်းမိူင်းၵပီႇလဝတ်ႉၼႆႉ လႆႈယဝ်ႉယူဝ်ႉ။ ဢမ်ႇလႆႈ။ ၶႃႈဢမ်ႇလူဝ်ႇၸိူင်ႉၼႆ သြႃႇႁဝ်း။ ၸဝ်ႈတေလႆႈတႅၼ်းၶိုၼ်းၼေႃႈ သိတ်ႉထၢတ်ႈ။ ဢမ်ႇၸႂ်ႈပၢင်တိုၵ်း ပဵၼ်ပၢင်သွပ်ႇၸၢမ်း။ ၵူၺ်းၵႃႈ ၶႃႈသူႈမၼ်းၶိုၼ်းဢမ်ႇလႆႈၶႃႈ။ ပေႃးၼၼ် ယွမ်းႁပ်ႉတေႃႇၼႃႈၵူၼ်းမိူင်းလႄႈဝႃႈ ၸဝ်ႈၶီႈယၢၼ်ႈ ဝႃႈၸဝ်ႈၼႆႉ ၵူဝ်ၼမ်ႉၵတ်ႉလွၵ်းလၢႆးမိုဝ်းၵဝ် တေႇဝတၢတ်ႈၼႆ ယွမ်းႁပ်ႉမႃးလႄႈ။ ၸဝ်ႈသိတ်ႉထၢတ်ႈ ၸဝ်ႈတေလႆႈလိူၵ်ႈသဵၼ်ႈတၢင်းယဝ်ႉ။ ၸဝ်ႈတေလႆႈၶေႉၶဵင်ႇ ဢမ်ႇၼၼ်ၵေႃႈ ၸဝ်ႈလိုမ်းပႅတ်ႈၸဝ်ႈၵွၼ်းတိင်ႇၺႃႉၵေႃႉၼႆႉသေလႃႈ။ ၸဝ်ႈဢမ်ႇၸႂ်ႈတပႄးၵဝ် လႄႈၵဝ်ၵေႃႈဢမ်ႇၸႂ်ႈသြႃႇၸဝ်ႈ။ သြႃႇၶႃႈ။ ပေႃးၸဝ်ႈဢမ်ႇဢဝ်ပေႉၵၢၼ်ၶေႉၶဵင်ႇလႆႈၵေႃႈ ဢၼ်ၵဝ်သွၼ်ပၼ်ၼႆႉ ပႅတ်ႈလၢႆလၢႆၵူၺ်းဢိူဝ်ႈ။ ဢမ်ႇလိူဝ်သတ်းၶဝ် တၢင်းယွမ်းႁပ်ႉလွင်ႈၶဵင်ႇတႃႉ လႄႈတေႃႇသူႈ ပေႃးထိုင်ၶၢဝ်းတေလႆႈတေႃႇသူႈ မႂ်းၸဝ်ႈသမ်ႉပဵၼ်ၵူၼ်း။ ယႃႇပေလိုမ်းမႃး ၵူၼ်းႁဝ်းၵူႈၵေႃႉၼႆႉ ၵိူတ်ႇမႃးပိူဝ်ႈတႃႇတေပဵၼ်ၶီႈၶႃႈ တၢင်းႁဵတ်းၸဝ်ႈၵဝ်ႇလွၼ်ႉလွၼ်ႉ။ ၵူၼ်းၼႆႉပဵၼ်ၶီႈၶႃႈမၼ်း။ ၵူၺ်းၵႃႈ ၸဝ်ႈပီႈၼႆႉ။ ၸဝ်ႈဢမ်ႇတၢပ်ႈလူဝ်ႇဝူၼ်ႉၼမ် သီႇထၢတ်ႈဢိူၺ်း။ ႁဵတ်းၸွမ်းပုၼ်ႈၽွၼ်းၸဝ်ႈၵူၺ်းၵေႃႈလႆႈယဝ်ႉ။ ႁႂ်ႈတွင်းဝႆႉဝႃႈ မွၵ်ႇၵုမ်ႈၼႆႉ မီးၵႃႈၶၼ်တီႈၼမ်ႉၽူၼ်၊ တူၼ်ႈမႆႉမီးၵႃႈၶၼ်တီႈမၢၵ်ႇမႆႉ၊ လၢပ်ႇၼႆႉမီးၵႃႈၶၼ်ယွၼ်ႉတၢင်းၽၢႆမၼ်း မိူၼ်ၵၼ်တင်း ၵႃႈၶၼ်ၶုၼ်ႁေႃၶမ်းၵေႃႈ မီးတီႈတၢင်းၵတ်ႉၶႅၼ်ႇ။ ၸဝ်ႈသီႇထၢတ်ႈ ၵဝ်တေၵႂႃႇၵွၼ်ႇယဝ်ႉ။ ပေႃးၸဝ်ႈၶႂ်ႈႁႂ်ႈၵဝ်ၵိုတ်းၵေႃႈ ၸဝ်ႈတေလႆႈတေႃႇသူႈဢိူဝ်ႈ။